လူဝ်ႇၼႆႉၵေႃႈ ႁဵတ်းဢီႈသင်ၵေႃႈ ဢမ်ႇႁူႉၶႃႈၼႃႇ၊ ႁဵတ်းတူဝ်ၽူႈ ႁဵတ်းဢီႈသင်ၵေႃႈ ဢမ်ႇႁူႉၶႃႈၼႃႇ။ လူဝ်ႇဢဝ်မိုဝ်းတဝ်သႂ်ႇ တဝ်သႂ်ႇၶႃႈၼႃႇ။ တူၺ်းလူး ၵၢပ်ႇၼႆႉ မိုဝ်းၵႅတ်ႇၵႅတ်ႇ ႁူဝ်မိုဝ်းသုမ်ႇသုမ်ႇ တဵမ်ႁူဝ်ၶႃႈၼႃႇ။ လူဝ်ႇတဵမ်မႆႉတဵမ်မိုဝ်းလီၼႃႇ ၼၼ်ႉၼေႃႈ၊ ၵမ်လူတ်ႈ ၵမ်လူတ်ႈၶႃႈၼႃႇ။ တူၺ်းလူး လူဝ်ႇ ဢဝ်တေၵိၼ်တဵမ်ႁူဝ်ၼေႃႈ၊ တေႁဵတ်းဢီႈသင်ၵေႃႈ ဢမ်ႇႁူႉၶႃႈၼႃႇ။ မၼ်းတူဝ်ၽူႈၼေႃႈ တူၺ်းလႄႈ။ ၵူၺ်းၼႃႇ မၼ်းလႆႈတူမ်ႈၼိူဝ်ၾႆးၶႃႈၼႃႇ၊ မၼ်းၼုပ်ႉၽွင်မၼ်းၼႆႉၼႃႇၶႃႈယဝ်ႉ။ ႁႃႉ ဢဝ်မၢၵ်ႇၽိတ်ႉလူင်းၵႂႃႇၸုမ်ႈ ယဝ်ႉၵေႃႈၶူဝ်ႈ လူဝ်ႇ မၼ်းၼႃႇတေပဵၼ်ပႅင်ႈၶႃႈၼႃႇ၊ တႄႇပႅင်ႈသီလိူင်လိူင်ဝႆႉၼေႃႈ။ တူၺ်းလူး မၼ်းဢဝ်မၢၵ်ႇၽိတ်ႉၸုမ်ႈႁေ မႃးၶူဝ်ႈၸိူင်ႉၼၼ်ၶႃႈၼႃႇ။ တၢင်းၵိၼ်မိူင်းၵလႃးၶႃႈဝႃႈၼႆ၊ ဢၼ်ၼႆႉပဵၼ်မိူင်းၵလႃးၶႃႈၼႃႇ။ တူၺ်းလူး လၢႆးၵိၼ်ၶဝ်ၼႆႉ လွင်ႈမူတ်းသႂ်ၼႆႉ လွတ်ႈလၢတ်ႈၼေႃႈ မိူင်းၵလႃးၼႆႉၼႃႇ။ တိုၼ်းလႅပ်ႈလွႆးၵမ်းလဵဝ်ဢႃႉ။ တူၺ်းလူး လူဝ်ႇဢၢႆႈမိုဝ်းတၢပ်ႇသႂ်ႇ တၢပ်ႇသႂ်ႇၼႃႇ ၸႂ်ႉၸေႃႉၸႂ်ႉ တၵဵပ်းတၵၢပ်ႈႁႅင်းၼေႃႈ။ မႆႉထူဝ်ႇမႆႉထႃႇၼႆႉ ဢမ်ႇႁူႉၸၵ်းၶႃႈၼႃႇ တူၺ်းလႄႈ။ လူဝ်ႇ မၼ်းၶူဝ်ႈတီႈၶႃႈၼေႃႈ ၽိတ်ႉလုၵ်ႈယႂ်ႇလုၵ်ႈလူင်ၼေႃႈ တူၺ်းလူး။ လူဝ်ႇ တီႈၵႂၢမ်းမၢၼ်ႈပိူၼ်ႈႁွင်ႉ ဢၵျေႃႇၼႆၶႃႈယဝ်ႉ တူၺ်းလႄႈ။ လူဝ်ႇ ဝႆႉတူၺ်းလူး။ ၼၼ်ႉၶူဝ်ႈတီႈၶႃႈၼႃႇ။ လူဝ်ႇ ပေႃးလိူင်ပေႃးလၢင် ၽႂ်ၶႂ်ႈႁဵတ်းၶႅၵ်ႇၵေႃႈ ၵႂႃႇလႆႈၶႃႈၼႃႇ တူၺ်းလူး။ လူဝ်ႇ ပီႈသၢင်ႁဝ်းၵေႃႈ မႃးႁဵတ်းၽၵ်းထႅင်ႈၶႃႈၼႃႇ၊ တေၵႂႃႇၶၢႆထႅင်ႈၶႃႈယဝ်ႉၼႃႇ။ လူဝ်ႇ ဢၼ်ၼၼ်ႉ ပရူဝ်ႇတိၼ်းမၼ်းၵေႃႈ ဢမ်ႇလိုမ်းႁေပွၵ်ႈၶႃႈၼႃႇ။ တူၺ်းလူး ဢဝ်တိၼ်ၶူၼ်းဢဝ်လၢႆလၢႆၼႃႇ။ တူၺ်းလူး မၢၵ်ႇၶိူဝ်သူမ်ႈၵေႃႈ လူဝ်ႇသႂ်ႇ၊ တိၼ်မိုဝ်းၵေႃႈ ဢမ်ႇပေႃးဝၢင်းၼေႃႈ။ လူဝ်ႇ ၸေႃႉၶူၼ်းၵေႃႈမီး လႄႈ ဢဝ်တိၼ်တၢပ်ႇဝႆႉၼႆႉၼႃႇ။ တူၺ်းလူး လူဝ်ႇၶူၼ်းတေႉၵၼ် ၶူၼ်းၵေႃႈလူဝ်ႇၶူၼ်း သွႆးၵေႃႈလူဝ်ႇသွႆးၼေႃႈ။ လူဝ်ႇတင်းတိၼ်တင်းမိုဝ်း ႁဵတ်းၽွမ်ႉၵၼ်ၼႃႇ။ လူဝ်ႇ ဢၼ်ၸိမ်းၵေႃႈလူဝ်ႇၸိမ်း ပေႇၽီ ပိူဝ်ႈဝႃႈလႆႈၵိၼ်လႄႈ လူဝ်ႇ ပိူဝ်ႈၸႃႉမီးငိုၼ်းၼႆႉၼေႃႈ တူပ်းၸုပ်ႇ တူပ်းၸုပ်ႇႁႂ်ႈၼႆၼႃႇ။ ၵႅမ်ပပ်ႉၶိုၼ်း လူဝ်ႇႁၼ်ငိုၼ်းၶႃႈၼႃႇ။ လူဝ်ႇ မၼ်းၵႅမ်ၸႂ်ၸုပ်ႈၼမ်ႉလၢႆး မၼ်းတင်းထုၵ်ႇၸႂ်လႆႈၼေႃႈ။ တူၺ်းလူး လူဝ်ႇ ပိူဝ်ႈႁၼ်ငိုၼ်းၼၼ်ႉလႄႈ ႁဵတ်းၼႆၵေႃႈ ပၼ်ႁႂ်ႈယိၼ်းၵႂႃႇ။ လူဝ်ႇ လႆႈဝႃႈလႄႈၵေႃႈ ၸူမ်းၼႃႇၼေႃႈ။ တူၺ်းတီႈတူၺ်းဝႃႈ တူၺ်းလူး လူဝ်ႇ ၶူင်ၵဵပ်းဝႆႉ မၼ်းၸႂ်ႁိုဝ်ၼေႃႈ။ ဢၼ်ၼၼ်ႉဢၼ်ၼႆႉမႃးပွၼ်ႈ ၸွမ်းၸႂ်ၼင်ႇႁိုဝ်တေလႆႈထႅင်ႈ လူဝ်ႇ တူဝ်မေႃၸွမ်းၸႂ်ၵေႃႈလႆႈတိင်ႇၼၼ်ႉလူး လူဝ်ႇ ၵေႃႈလူဝ်ႇၸွမ်းၸႂ်ၼႃႇ တေႁဵတ်းမႃးလႆႈၵိၼ်သွင်သၢမ် ၼၼ်ႉၵေႃႈ ဢီႈသင်ၶႃႈၼၼ်ႉ ဝူဝ်း လူဝ်ႇ တူဝ်ပဵင်းၼၼ်ႉၼႃႇၶႃႈၼႃႇ ဝူဝ်းၼၼ်ႉ တူၺ်းလူး ပဵင်းႁူဝ်ၶဝ်ႇၶႃႈၼၼ်ႉၼႃႇ ဝူဝ်းတႄႉၶႃႈၼၼ်ႉၼႃႇ တူၺ်းလူး လူဝ်ႇ တူၺ်းတူဝ်ၼႆႉ ဢႅပ်ႇငႃႇၼႃႇ ၵႂႃႇၶႃႈၼၼ်ႉ မီးၼွၵ်ႇၶႃႈၼႃႇ တူၺ်းလူး ဢၼ်ၼႆႉပဵၼ်ဝူဝ်းလေႃႉ မီးၶဝ်ႇၶႃႈၼႃႇ တူဝ်ပဵင်းၼၼ်ႉၼႆႉၼေႃႈ ပဵင်းဢႅဝ်ၶႃႈၼၼ်ႉ တူဝ်ယႂ်ႇသုတ်းၼၼ်ႉ ဢႅဝ်တမ်ႇၶႂ်ႈဝဵင်းလီၵွၼ်ႇၼေႃႈ တူၺ်းလူး လူဝ်ႇ ဝူဝ်းယၢင်ႇၵေႃႈ ပဵင်းမၢၵ်ႇၽိတ်ႉၼႆႉၼႃႇ တူၺ်းၶႃႈလူး ဝူဝ်းတႄႉၼၼ်ႉၼႃႇ တူၺ်းလူး မိူင်းၵလႃးၼႆႉ မီးၸေးၼႃႇၶႃႈၼႃႇ တူၺ်းလူး